မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မိူင်းႁူမ်ႈတုမ်ႁၢင်ႈႁႅၼ်း တေဢွၵ်ႇပၵ်းပိူင်မႂ်ႇ ၵဵဝ်ႇၵပ်းလူၺ်ႈလွင်ႈ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼၢင်းယိင်းထႆးသီႇၵေႃႉ ထုၵ်ႇၺႃးၵုမ်းတူဝ်ဝႆႉ ယွၼ်ႉၵႃႈထုတ်ႇတူဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ ပဵၼ်ၶၢဝ်ႇငၢဝ်းလွင်ႈၽေးၾႆးမႆႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူင်းႁူမ်ႈတုမ်ၶႃႈ ႁၢင်ႈႁႅၼ်းတေဢွၵ်ႇပၵ်းပိူင်မၢႆမီႈမႂ်ႇ ၵဵဝ်ႇၵပ်းလူၺ်ႈလွင်ႈပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေ ႁၢင်ႈႁႅၼ်းတေဢွၵ်ႇပၵ်းပိူင်မၢႆမီႈ ၵဵဝ်ႇလူၺ်ႈလွင်ႈ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢၼ်မီးဢၼ်ၸႂ်ႉဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်တင်း ငဝ်းလၢႆးၵၢပ်ႈပၢၼ်မိူဝ်ႈလဵဝ်ၼႆႉယဝ်ႉၼႆၶႃႈဢေႃႈ။ ဢမ်ႇဝႃႈတေပဵၼ် လွင်ႈလွမ်ႁဵတ်းပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢၼ်တူဝ်ဢၼ်ပွမ်မၼ်းႁႃႉ ဢဝ်ၶွင်ပိူၼ်ႈတၢင်ႇၵေႃႉတၢင်ႇၵူၼ်း မႃးၸႂ်ႉတႅၼ်းတၢင်ႁႃႉဝႃႈသင်ဝႃႈ ၸိူဝ်းၼႆႉမၼ်းမီးလႄႈၼႆ ပိူဝ်ႈတႃႇတေသၢၼ်ၶတ်းလွင်ႈလႅၼ် လွင်ႈႁဵတ်းဢၼ်တူဝ်ဢၼ်ပွမ်မၼ်းဝႃႈသင်ဝႃႈ ၸိူဝ်းၼႆႉႁဵဝ်ၵေႃႈ ၸင်ႇလႆႈႁၢင်ႈႁႅၼ်းတေဢွၵ်ႇပၵ်းပိူင်မၢႆမီႈမႂ်ႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၶိုပ်ႈၼႃႈတေပဵၼ်ၸိူင်ႉႁိုဝ်မႃးၶႃႈၼေႃႈ ဢၼ်ပိူၼ်ႈတေဢွၵ်ႇပၵ်းပိူင်မၢႆမီႈမႂ်ႇၼႆႉ တေဝႃႈၸိူင်ႉႁိုဝ်ၽွင်ႈၼႆ ပေႃးဝႃႈလႆႈႁပ်ႉႁူႉလႄႈ မီးလွင်ႈၶိုပ်ႈၼႃႈမႃးယဝ်ႉ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၶႂ်ႈယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈတေၾၢင်ႉႁၼ်မႅၼ်ႈၶႃႈၼေႃႈ မၢင်ၵေႃႉမၢင်ၵူၼ်းၼႆ ၵေႃႈၵႂႃႇဢဝ်ဝႂ်ၵပ်းတူဝ်မတ်ႉၽူင်တိၼ် တၢင်ႇၵေႃႉတၢင်ႇၵူၼ်း မႃးၸႂ်ႉတႅၼ်းတၢင်ႁႃႉ ဢမ်ႇၼၼ်ၵေႃႈ မီးၸိုဝ်ႈပဵၼ်လၢႆလၢႆၸိုဝ်ႈ ဢႃႇယုဝၼ်းလိူၼ်ပီၵိူတ်ႇပဵၼ်လၢႆလၢႆဢၼ် တီႈၼိုင်ႈလႄႈတီႈၼိုင်ႈၵေႃႈဢမ်ႇမိူၼ်ၵၼ်လႄႈ ၸိူင်ႉၼႆၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃ လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်းၼႆ ပိူၼ်ႈၵေႃႈတိူဝ်းၶဵင်ႈၶႅင် ထတ်းၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈၸိုဝ်ႈဢမ်ႇမိူၼ်ၵၼ် ပိူၼ်ႈၵေႃႈဝူၼ်ႉဝႃႈဢမ်ႇၸႂ်ႈၵေႃႉလဵဝ်ၵၼ်ယဝ်ႉ။ ဢႃႇယုဝၼ်းလိူၼ်ပီၵိူတ်ႇဢမ်ႇမိူၼ်ၵၼ် တီႈယူႇတၼ်းသဝ်းဢမ်ႇမိူၼ်ၵၼ်လႄႈ ၸိူင်ႉၼႆၼေႃႈ။ မၼ်းၵေႃႈမီးလွင်ႈမိူၼ်ၸိူင်ႉဝႃႈ လၢႆၸိုဝ်ႈလၢႆတီႈယူႇ လၢႆဝၼ်းလိူၼ်ပီၵိူတ်ႇ ႁဵတ်းၼႆႁေၵေႃႈ ႁဵတ်းဢၼ်မႂ်ႇထႅင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃ။ ၵူၺ်းၵႃႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၢင်မိူင်းၼႆႉ မၼ်းဢမ်ႇလႆႈယဝ်ႉၼႆၼေႃႈ။ ပေႃးဝႃႈႁဝ်းၶႃႈၵႂႃႇတဵၵ်းလၢႆးၼိဝ်ႉမိုဝ်းၼေႃႈ ပိူၼ်ႈတေႁူႉၵမ်းလဵဝ်ဝႃႈ ၵူၼ်းၵေႃႉၼႆႉၼႆႉ ပဵၼ်ၽူႈလႂ်ၽႂ် ယၢမ်ႈၸႂ်ႉတိုဝ်းဝတ်းဝႆႉဢီႈသင်မႃးၽွင်ႈ ယၢမ်ႈမီးဢမူႉဢီႈသင်မႃးၽွင်ႈ ႁဵတ်းၼႆ မၼ်းတေဢွၵ်ႇမႃးသဵင်ႈမူတ်း ႁဵတ်းၼႆၶႃႈၼႆႉၼႃ။ ဢေႃႈ ဢၼ်တီႈၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းတေဢွၵ်ႇပိူင်မႂ်ႇၼႆႉတႄႉၵေႃႈ တေဢွၵ်ႇမႃး မိူၼ်ႁိုဝ်တႄႉ ႁဝ်းၵေႃႈဢမ်ႇပႆႇႁူႉၼေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ လွင်ႈပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉၼႆႉၵေႃႈ ပေႃးဝႃႈႁဝ်းၶႃႈဢွၵ်ႇၶၢဝ်းတၢင်းၵႂႃႇ တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၼႆႉၶႃႈၼႃ မၢင်တီႈမၢင်တီႈၼႆႉ ပိူၼ်ႈဢမ်ႇမီးၽူႈမီးပုၼ်ႈၽွၼ်း လဝၵ ပႂ်ႉတွၵ်ႇပၼ်ၸုမ်း ႁဝ်းၶႃႈၶဝ်ႈဢွၵ်ႇမိူင်းယဝ်ႉၶႃႈ။ ပိူၼ်ႈဢဝ်ၶိူင်ႈၼႆႉမႃးတမ်းဝႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝႃႈႁဝ်းၶႃႈတေၶဝ်ႈမိူင်းၼႆၵေႃႈ ႁဝ်းၵေႃႈသၵႅၼ်ႇၶဝ်ႈ တေဢွၵ်ႇမိူင်းၵေႃႈသၵႅၼ်ႇဢွၵ်ႇ လူၺ်ႈတီႈဢမ်ႇလူဝ်ႇၽၢၼ်ႇ လဝၵယဝ်ႉ ၸိူင်ႉၼႆၼႃ။ ၵူၺ်းၼႃႇ ပေႃးဝႃႈပဵၼ်ပပ်ႉၶၢမ်ႈမိူင်း မၢင်မိူင်းတီႈဢမ်ႇပႆႇဢပ်ႉတဵတ်ႉၼၼ်ႉ မၼ်းဢမ်ႇၸၢင်ႈသၵႅၼ်ႇ။ ပေႃးဢမ်ႇၸၢင်ႈသၵႅၼ်ႇၵေႃႈ လႆႈၵႂႃႇထူပ်းၸဝ်ႈၼႃႈတီႈ လဝၵ တီႈဢၼ်ပိူၼ်ႈၼင်ႈႁႅဝ်ၵေႃႈ ပႂ်ႉတွၵ်ႇပၼ်ၸုမ်းၼၼ်ႉ ႁဵတ်းၼႆၶႃႈၼႆႉၼႃ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် ပွတ်းဢွၼ်ႇတွၼ်ႈၼိုင်ႈ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼၢင်းယိင်းထႆးသီႇၵေႃႉ တူၵ်းပဵၼ်ယိူဝ်ႇၵူၼ်းၵႃႉၵူၼ်းတီႈ သူၺ်ႇၵူၵ်ႉၵူဝ်ႇ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၽူႈၵပ်းသၢၼ်ၾၢႆႇၸွႆႈထႅမ်ၵူၼ်းၵႃႉၵူၼ်း လၢတ်ႈဝႃႈ လႆႈႁဵတ်းၽိုၼ်လိၵ်ႈၽိုၼ်လၢႆး ႁဵဝ်ႇၵေႃႈသူင်ႇထိုင်တီႈၸွမ်ၽွင်းလူင် ပိူဝ်ႈတႃႇယွၼ်းတၢင်းၸွႆႈထႅမ်ၼင်ႇဝႆးၽၢႆး ၵဵဝ်ႇလူၺ်ႈလွင်ႈၼၢင်းယိင်းထႆးသီႇၵေႃႉ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် ႁဵဝ်ႇၵေႃႈယွၼ်းၵႃႈထၢႆႇတူဝ်တီႈ သူၺ်ႇၵူၵ်ႉၵူဝ်ႇ ဝဵင်းမျႃႉဝတီႇၼၼ်ႉၼႆၶႃႈဢေႃႈ။ ၽူႈယိင်းတီႈဢၼ်တူၵ်းပဵၼ်ယိူဝ်ႇၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈႁဵတ်းၵၢၼ်တီႈသႅင်လၢၼ်ႉမူၼ်ႈသိူဝ်း တီႈမိူင်းၵွၵ်ႇ ၵုင်းထဵပ်ႈ ပေႃးယဝ်ႉၵေႃႈ ယၢမ်ႈၵႂႃႇႁဵတ်းၵၢၼ်တီႈဝဵင်းမျႃႉဝတီႇယူႇ ႁဵဝ်ႇၵေႃႈ ပွၵ်ႈမႃးၶိုၼ်း ၼင်ႈလွတ်ႈၽေး ဝူၼ်ႉဝႃႈ ဢမ်ႇပဵၼ်သင် ႁဵတ်းၸိူင်ႉၼႆ ႁဵဝ်ႇၵေႃႈ မိူဝ်ႈၽွင်းလိူၼ်ထူၼ်ႈ 1 တီႈပူၼ်ႉမႃးၼၼ်ႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇထႅင်ႈၵမ်းၼိုင်ႈ ႁဵတ်းၼႆၼႃ။ ဝၢႆးႁေ လႆႈႁၼ်ၶေႃႈၵႂၢမ်းႁပ်ႉၵူၼ်း ႁဵတ်းၼႆၼႃၼေႃႈ ပိူၼ်ႈမႃးပိုၼ်ၽႄႈၼႂ်းဢွၼ်ႊလၢႆႊဝႃႈ ႁပ်ႉၵူၼ်းတီႈၼၼ်ႈတီႈၼႆႈဢေႃႈ ႁဵတ်းၼႆၵေႃႈ ဝူၼ်ႉဝႃႈမၼ်းပဵၼ်သင်ယူႇၼႆသေၵေႃႈ ဢွၵ်ႇၶၢဝ်းတၢင်းၵႂႃႇၸိူင်ႉၼႆၶႃႈၼႃ။ လႆႈၶီႇၵႃးႁဵဝ်ႇၵေႃႈ မႃးတီႈမႄႈသွတ်ႇၶႃႈ။ ပယွၵ်ႈၵေႃႈ မီးၵူၼ်းၶႄႇၼႆႉၶႃႈၼႃႇ မႃးႁပ်ႉထိုင်တီႈတႃႈလူတ်ႉတီႈမႄႈသွတ်ႇ ၸိူင်ႉၼႆၶႃႈဢေႃႈ။ ၵူၼ်းၶႄႇၼၼ်ႉၼႆႉ ၶဝ်ၼႆႉၵေႃႈ လႆႈဢွၼ်ၶၢမ်ႈၵႂႃႇတီႈသူၺ်ႇၵူဝ်းၵူဝ်ႇသေ ၵႂႃႇတီႈၶဝ်ႁွင်ႉဝႃႈ ဢၽွၼ်းလူဝ်ႇၼႆၶႃႈ။ ပိုၼ်ႉတီႈတီႈၼၼ်ႈၵေႃႈ ဢမ်ႇပေႃးၵႆၵႃႈႁိုဝ်ၼႆၶႃႈၼေႃႈ။ ၸႂ်ႉၶၢဝ်းယၢမ်းယူႇမွၵ်ႈၶိုင်ႈၸူဝ်ႈမူင်းၵၼ်ၼၼ်ႉ ႁဵတ်းၼႆၼႃႇ။ တီႈၼႂ်းတိုၵ်း ဢၼ်ၽွၼ်းလူဝ်ႇၼႆၼၼ်ႉၶႃႈ မီးႁွင်ႈမူၼ်ႈသိူဝ်း သဵင်မူၼ်ႈသိူဝ်းၼႆႉ လၢႆလၢႆမဵဝ်းၼေႃႈ။ ဢမ်ႇဝႃႈတေပဵၼ် ၶဝ်ႁွင်ႉဝႃႈ သၵႅမ် လၢႆလၢႆမဵဝ်း ၸိူင်ႉၼႆၼႃႇ။ ဢၼ်မၼ်းၼၢင်းၼႆႉတႄႉၵေႃႈ ၵႂႃႇထိုင်မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 1 ပီၼႆႉ လႄႈ ၽိူဝ်ႇဝႃႈထိုင်မႃးဝၼ်းထီႉ 5 ၼၼ်ႉၼႆ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းၽိဝ်သီၼႆႉၶႃႈၼႃႇ လူႉသဵင်ႈၵႂႃႇမွၵ်ႈ သီႇၵေႃႉ ၸိူင်ႉၼႆၶႃႈ။ သေၵေႃႈ ႁႂ်ႈမီးၵူၼ်းသိုၵ်း ဢမ်ႇႁူႉဝႃႈပဵၼ်ၸုမ်းလႂ် ၶဝ်ႈမႃးၵႂၢတ်ႇလၢင်ႉ ႁဵတ်းႁႂ်ႈၸိူဝ်းၶဝ်ၼႆႉၵေႃႈ ထုၵ်ႇၺႃးတီႉၺွပ်းၵႂႃႇပႃးၸွမ်းၶႃႈ။ ၵူၼ်းသိုၵ်းၸိူဝ်းၼၼ်ႉၼႆႉၵေႃႈ ဢဝ်ၶဝ်ၼႆႉၵႂႃႇၶင်ဝႆႉတီႈႁိူၼ်းတိုၵ်းလူင် ႁူၵ်းၸၼ်ႉ သီမူၼ်ႇ သွင်လင် ၼႂ်းႁိမ်းႁွမ်းၸိူဝ်းၼၼ်ႉ ႁဵတ်းၼႆ ပေႃးယဝ်ႉၵေႃႈ မီးၵူၼ်းၶႄႇလႄႈ ၵူၼ်းတၢင်ႇမိူင်းၸိူဝ်းၼႆႉ ၺႃးၵႂႃႇပႃးၸွမ်းၵေႃႈ တင်းၼမ်ၼႆဢေႃႈ။ ၵမ်းၼႆႉ ၶဝ်ၵေႃႈသမ်ႉဢမ်ႇပွႆႇၼၼ်ႉၼႃႇၼေႃႈ ဢမ်ႇပွႆႇဢွၵ်ႇတီႈႁိူၼ်းတိုၵ်းဢၼ်ၼၼ်ႉ ႁႅဝ်ၵေႃႈသမ်ႉယွၼ်းၵႃႈထုတ်ႇတူဝ်။ လိူဝ်သေၼၼ်ႉၵေႃႈ ယင်းမီးလွင်ႈၶၢႆၵူၼ်းၼႆႉၼႃႇ ၵႂႃႇထႅင်ႈတၢင်ႇတီႈတၢင်ႇတၢင်းထႅင်ႈ။ မီးၵူၼ်းၶႄႇဢၼ်ထုၵ်ႇၺႃးၶၢႆၵႂႃႇၼႆႉ မီးပဵၼ်လၢႆလၢႆၵေႃႉ။ ၽူႈယိင်းထႆးၶဝ်သီႇၵေႃႉၼႆႉၵေႃႈ ၵူဝ်ဝႃႈတေထုၵ်ႇၺႃးၶၢႆၵႂႃႇတၢင်ႇတီႈတၢင်ႇတၢင်း ၼၼ်ႉၼႃႇ မႃးၶၢဝ်းတၢင်းၽၢၼ်ႇပူၼ်ႉမႃးၵေႃႈ 8 ဝၼ်းယဝ်ႉ ႁဵတ်းၼႆၵေႃႈ ၶဝ်ၵေႃႈဢမ်ႇပွႆႇတူဝ် ႁဵတ်းၼႆလႄႈ ၸင်ႇလႆႈၶတ်းၸႂ် ႁႃလၢႆးတၢင်းသိုပ်ႇၾူၼ်း ၵပ်းသိုပ်ႇၵပ်းသၢၼ် ယွၼ်းတၢင်းၸွႆႈထႅမ်ၼႆၶႃႈဢေႃႈ။ လိုၼ်းသုတ်းၼႆႉ ၸိူဝ်းၶဝ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸွႆႈထႅမ် လွတ်ႈၽေးဢွၵ်ႇမႃးလႆႈ ႁဵတ်းၼႆၶႃႈၼႃႇ။ ၶၢဝ်ႇၶိုပ်ႈၼႃႈ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉ လႆႈႁူႉဝႃႈ ၽူႈယိင်းထႆးသီႇၵေႃႉၼႆႉ လႆႈႁပ်ႉလွင်ႈၸွႆႈထႅမ် ႁႅဝ်ၵေႃႈ ဢွၵ်ႇမႃးၼႂ်းပိုၼ်ႉတီႈသူၺ်ႇၵူဝ်းၵူဝ်ႇ ဝဵင်းမျႃႉဝတီႇသေၼေႃႈ ၵေႃႈပွၵ်ႈမႃးထိုင်တီႈမိူင်းထႆးယဝ်ႉၼႆၶႃႈ။ ၵၢမ်ႇလီၵႂႃႇ လွတ်ႈၽေးလီငၢမ်းၼႆဢေႃႈ။ ၵူၺ်းၵႃႈဝႃႈ ၺႃးဢဝ်တၢင်းၽိတ်းၶႃႈ ဝႃႈလူၺ်ႈလွင်ႈလွမ်ၶၢမ်ႈလႅၼ်လိၼ် ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼႆႉ တဵမ်ဢူၵ်းတဵမ်ၸႂ် ႁႅဝ်ၵေႃႈၵႂႃႇႁင်းၵူၺ်း ဢမ်ႇလႆႈဝႃႈပဵၼ်ၵူၼ်းတူၵ်းပဵၼ်ယိူဝ်ႇၵူၼ်းၵႃႉၵူၼ်း ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇၶျၢႆးၶွပ်ႇ ပေႃးယဝ်ႉၵေႃႈ သိုဝ်ႇၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ပွင်ႇဝႃႈ ၸိူဝ်းၶဝ်သီႇၵေႃႉၼႆႉၵေႃႈ လွတ်ႈၽေး လႆႈပွၵ်ႈၶိုၼ်းမိူင်းထႆးယဝ်ႉ ယႃႇလီငၢမ်းၼႆၶႃႈ။ တေလႆႈဝႃႈ တိုဝ်ႉတၢင်းလီၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ ပိူၼ်ႈၵေႃႈႁူမ်ႈၵၼ် သႂ်ႇဢဵၼ်သႂ်ႇႁႅင်း ႁႂ်ႈၸွႆႈထႅမ် ပဵၼ်တႄႉပဵၼ်ဝႃႈၶႃႈၼႃႇ လႄႈ ၵပ်းသိုပ်ႇၵပ်းသၢၼ် လၢႆပႃႈလၢႆၾၢႆႇ ၵပ်းသိုပ်ႇပႃးၾၢႆႇမိူင်းႁူမ်ႈတုမ် ႁဵတ်းၼႆၶႃႈၼႄႇၼေႃႈ ၶႃႈ။ ယိၼ်းဢေႃႈ ၵမ်းၼႆႉ မႃးထႅင်ႈၶၢဝ်ႇၼိုင်ႈၼေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၽေးၾႆးသေဢိတ်းၼိုင်ႈၶႃႈ။ ၾႆးမႆႈတီႈဝဵင်းၼမ်ႉတီး ၸႄႈမိူင်းၶၢင်ဝႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼႆႉ ပဵၼ်လွင်ႈၾႆးမႆႈတီႈဝဵင်းၼမ်ႉတီး ၸႄႈဝဵင်းမိူင်းၵွင်း ၸႄႈမိူင်းၶၢင်သေၵေႃႈ ႁိူၼ်းယေးသၢမ်လင် လႆႈလူႉသုမ်းၵႂႃႇ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇတိူဝ်ႇ 74 မီႇတီႇယႃႇဝႃႈ မိူဝ်ႈၶမ်ႈဝႃး ၶမ်ႈဝႃးၼႆႉၵေႃႈ တေပဵၼ်ဝၼ်းထီႉ 12 ၼေႃႈ 8 မူင်းၼႆႉၶႃႈ ၾႆးမႆႈၽၢႆႇဢွၵ်ႇၵၢတ်ႇလူင် ဢၼ်မီးၼႂ်းၵၢင်ဝဵင်း လၢမ်းမႆႈႁိူၼ်းယေးပႃးၵႂႃႇသၢမ်လင် ႁိူၼ်းဢၼ်ယူႇၼႂ်းၵၢင်ၼႆႉၼႆ လႆႈၶိုၼ်းလူတ်ႉၶိူင်ႈသၢမ်လမ်း ထႅင်ႈလမ်းၼိုင်ႈၼႆႉ ၽုၺ်ႇဝႆႉလၢၼ်ႉၶၢႆၶိူင်ႈလူတ်ႉၵႃးလႄႈ ဢမ်ႇတၼ်းမႆႈမူတ်း။ ၾၢႆႇၶႄၾႆးၶဝ် လႄႈတင်းၵူၼ်းၼႂ်းပိုၼ်ႉတီႈၶႃႈၼေႃႈ ၸွႆႈၵၼ်မွတ်ႇၶႄၾႆး ထိုင်မႃးယၢမ်းၵၢင်ၶမ်ႈမွၵ်ႈ 10 မူင်းၼႆႉ ၾႆးၸင်ႇလႆႈမွတ်ႇၵႂႃႇ။ ၵဵဝ်ႇၵပ်းလူၺ်ႈလွင်ႈတၢင်းဢၼ်ၾႆးလႆႈမႆႈတႄႉၵေႃႈ ယွၼ်ႉသင်တႄႉတႄႉၵေႃႈ ဢမ်ႇပႆႇႁူႉၼႆၶႃႈ။ ၵမ်ႈၽွင်ႈၵေႃႈလၢတ်ႈဝႃႈ မိူဝ်ႈၾႆးမႆႈၼၼ်ႉၼႆ ၾႆးၾႃႉလပ်းမွတ်ႇဝႆႉလႄႈ လႆႈတႆႈတဵၼ်းၵူၺ်းၶႃႈ လမ်းဝႃႈ လိုင်ႉလၢင်ႉမဝ်မၢင်လႄႈ ၸင်ႇဢဝ်ၾႆးမႆႈပႅတ်ႈ။ ႁိူၼ်းဢၼ်မႆႈဢွၼ်တၢင်းပိူၼ်ႈၼၼ်ႉၼႆ ၶဝ်ၶၢႆသႃႉ ၶၢႆသွင်း ၶၢႆသၢတ်ႇ ပဵၼ်ဢၼ်ၾႆးၸၢင်ႈမႆႈငၢႆႈလွၼ်ႉလွၼ်ႉ။ ႁိူၼ်းလင်ထီႉသၢမ်တႄႉၵေႃႈ တၼ်းလႆႈၶၢႆႉၶူဝ်းၽွင်ႈယူႇ ၵတ်ႉၵႃႈလႄႈ လူမ်းဢမ်ႇပေႃးႁႅင်း ပေႃးဢမ်ႇၼၼ်တႄႉၵေႃႈ ၵွႆတင်းဝဵင်း ယိင်ႈၶႅၼ်းၶိုၵ်ႉယဝ်ႉၼႆၶႃႈၼေႃႈ ယိင်ႈၶႅၼ်းလီၵူဝ်ယဝ်ႉ ႁဵတ်းၼႆၼႃႇၼေႃႈ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၸႅတ်ႈထၢမ်တူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းယူႇၼႆၶႃႈၼေႃႈ။ ဢထိၵမၼ်းတႄႉၵေႃႈ ႁိူၼ်းဢၼ်ၾႆးတႄႇမႆႈဢွၼ်တၢင်းၼၼ်ႉၼႆဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈ။ ပဵၼ်ၽေးၾႆးမိူဝ်ႈလဵဝ်ၵေႃႈ မၼ်းတႄႇၶဝ်ႈၶၢဝ်းႁႅင်ႈၶၢဝ်းႁွင်ႇယဝ်ႉ ယွၼ်းႁႂ်ႈပီႈၼွင်ႉၶဝ်သတိလွင်ႈၽေးၾႆး ႁင်းၽႂ်ႁင်းမၼ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။